မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 9 လိူၼ်ထူၼ်ႈ 7 ပီ 2025 ၶႃႈၼႃႈ။ ပေႃးပဵၼ်ဝၼ်းတႆးႁဝ်းၵေႃႈ တူၵ်းၺႃးဝၼ်းၶဝ်ႈဝႃႇၶဝ်ႈသႃ လိူၼ် 8 မူၼ်းၼႆၶႃႈၼေႃႈ ဝၼ်းမိူဝ်ႈၼႆႉၶႃႈၼႃႈ။ ယူႇတီႈၼႆႈႁေ ၶႃႈမႃး လႆႈဝႃႈမႃးဝႆႈၽြႃးၶႃႈၼေႃႈ မႃးဝတ်ႉ ႁေၵေႃႈ ယွၼ်းသူးပၼ်ပႃး ပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႉသႃႇ မၢင်ႇဝိင်ႇလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ ၼႂ်းဝၼ်းမိူဝ်ႈၼႆႉ ၶၼ်ၶမ်းၶႃႈ 1 ၵျၢပ်ႈ မီးၵႂႃႇ 786,000 ၼႆၶႃႈၼႃႈ။ ယွမ်းလူင်းမႃးဢိတ်းၼိုင်ႈ။ ၶၼ်ငိုၼ်းၶႃႈၼေႃႈ 1 ဝၢတ်ႇထႆး လႆႈယူႇ 103 ၶၼ်ပၢႆ 5 ပျႃး၊ ဢမေႇရိၵၢၼ်ႇ 1 တေႃႇလႃႇ လႆႈယူႇ 4,400၊ ငိုၼ်းၶႄႇ 1 ယွၼ်ႇ လႆႈယူႇ 600 ပၢႆၼႆၶႃႈၼႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ယဝ်ႉၵေႃႈ ႁဝ်းၶႃႈမႃးတႄႇထွမ်ႇၶၢဝ်ႇၶိုတ်းတၼ်းၸွမ်းၵၼ်ၵႂႃႇၶႃႈၼေႃႈ။ ၶၢဝ်ႇၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉ မီးမႃးဝႃႈ ၶႅပ်းႁၢင်ႈၶႃႈ ၼမ်ပႅတ်ႈဢိတ်းၼေႃႈ ၵမ်းၶႃႈၼႃႈ။ ၶၢဝ်ႇ The Viva Voice ၵမ်ႈတၢင်ႇငဝ်း တႅမ်ႈဝႆႉဝႃႈ တႄႇဢဝ်လိူၼ် ၸၼ်ႇဝႃႇရီႇ လိူၼ်ထူၼ်ႈ 1 တေႃႇထိုင်လိူၼ်ထူၼ်ႈ 6 ၼႂ်းပီ 2025 ၼႆႉ မီးၸုမ်းဢၼ်ႁွင်ႉၸိုဝ်ႈဝႃႈ ပျီႇတုပၼ်းတႆႇၼႃႈၶႃႈ။ ၸုမ်းၼႆႉ ၶဝ်ပႂ်ႉၵဵပ်းမၢႆတမ်း ႁႂ်ႈမၢႆဝႆႉဝႃႈ ၵူၼ်းၶွင်ႇသီႇသိုၵ်းမၢၼ်ႈၶႃႈၼႃႈ သိုၵ်းႁၢၼ်ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် မႃးဝၢင်းၶိူင်ႈ မႃးၶဝ်ႈလႅင်းၼႆႉ မီးၵႂႃႇ မွၵ်ႈ 1,500 ၵေႃႉၼႆၶႃႈၼႃႈ။ မႃးၶဝ်ႈလႅင်း မႃးဝၢင်းၶိူင်ႈတေႃႇၸုမ်းၽၢႆႇလုၵ်ႉၽိုၼ်ႉၶဝ်ၼၼ်ႉၶႃႈၼႃႈၼေႃႈ။ တင်းမူတ်းမူတ်း မီးၵႂႃႇ 1,492 ၵေႃႉၼႆၶႃႈၼႃႈ။ ၵမ်ႈၼမ်ၼမ် ဢၼ်ၸိူဝ်းမႃးဝၢင်းၶိူင်ႈ ၶဝ်ႈလႅင်းၸိူဝ်းၼႆႉ ပဵၼ်ၵူၼ်းသိုၵ်းမႂ်ႇမႂ်ႇ ၵမ်ႈၼမ်ၼႆၶႃႈ။ ပဵၼ်ၵူၼ်းသိုၵ်းမႂ်ႇ ဢၼ်ထုၵ်ႇၶွင်ႇသီႇသိုၵ်းမၢၼ်ႈၶဝ် တဵၵ်းတဵင်ႁေၵေႃႈ လႆႈမႃးႁၢပ်ႇၵၢၼ်သိုၵ်း ဢမ်ႇတဵမ်ၸႂ်ၸိူင်ႉၼၼ်ၶႃႈၼႃႈ။ ဝၢႆးၶဝ်လႆႈမႃးၶိုၼ်ႈပၢင်ၽိုၵ်း လႆႈဢွၵ်ႇၼႃႈသိုၵ်းယဝ်ႉသေၵေႃႈ ၶဝ်ၵေႃႈမႃးဝၢင်းၶိူင်ႈ မႃးၶဝ်ႈလႅင်း တေႃႇၸုမ်းလုၵ်ႉၽိုၼ်ႉၼႆၶႃႈၼေႃႈ။ မီးၵႂႃႇမွၵ်ႈ 1,500 ဢေႃႈၼႆၶႃႈၼႃႈ။ ၼႆႉၵေႃႈႁူဝ်ၼိုင်ႈ။ သိုပ်ႇသေၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇ တီႈ 105 လၵ်း ဝဵင်းမူႇၸေႊၼႆၶႃႈၼႃႈ။ ဝၢႆးႁေ 105 လၵ်း ဝဵင်းမူႇၸေႊၼႆႉ တူၵ်းၵႂႃႇၼႂ်းမိုဝ်း သၢမ်ဢူၺ်းလီ ၸုမ်းဢူၺ်းလီသၢမ်ပီႈၼွင်ႉၶႃႈၼႃႈ ဢၼ်ပဵၼ် AA MNDAA ယဝ်ႉၵေႃႈ TNLA ၶဝ် သၢမ်ၸုမ်းၵုမ်းၵမ်ယဝ်ႉၼႆ ၼႂ်းၼႃႈတီႈၶဝ်ၼႆႉ ၶဝ်တႄႇႁဵတ်းႁူင်းယႃတႃႇၵူၼ်းမိူင်းၼႆၶႃႈ။ တႄႇသၢင်ႈမိူဝ်ႈလိူၼ်မေႇ ဢၼ်ပူၼ်ႉမႃးၼႆႉ လိူၼ်ထီႉ 5 ၼႆၶႃႈၼႃႈ။ မိူဝ်ႈဝႃးဝၼ်းထီႉ 8 လိူၼ်ထူၼ်ႈ 7 ပီ 2025 ၼႆႉ ၶဝ်ပိုတ်ႇၽုၺ်ႇႁူင်းယႃလင်မႂ်ႇၵႂႃႇတီႈ 105 လၵ်း ဝဵင်းမူႇၸေႊၼႆၶႃႈ။ ႁူင်းယႃလူင်ၼႆႉ ၶိုတ်းၵၢပ်ႈၵူႈမဵဝ်းၼႆၶႃႈ။ ၶႂ်ႈၵႂႃႇၸႅတ်ႈလိူတ်ႈ ၶႂ်ႈၵႂႃႇၸႅတ်ႈဢႃႇထရႃႇသဝ်း ၶႂ်ႈၵႂႃႇၸႅတ်ႈဢႅၵ်ႉသရေး ၸိူဝ်းၼႆႉ လႆႈၵူႈမဵဝ်းၼႆၶႃႈၼႃႈ။ ယဝ်ႉၵေႃႈ ၽုၺ်ႇဝႆႉတွၼ်ႈတႃႇပီႈၼွင်ႉၵူၼ်းမိူင်း တႃႇ 24 ၸူဝ်ႈမူင်းၼႆၶႃႈ။ မေႃယႃဢၼ်မႃးဢဝ်ပုၼ်ႈၽွၼ်းယူႇတီႈႁူင်းယႃၸိူဝ်းၼႆႉၵေႃႈ ပဵၼ်မေႃယႃဢၼ်ႁဵတ်းဝႆႉ CDM ၸိူဝ်းၼၼ်ႉၼႆၶႃႈၼေႃႈ။ ၼႆႉၵေႃႈ ယွၼ်းပွင်ႇလႅင်းပၼ်ထိုင်ၶၢဝ်ႇလီ တွၼ်ႈတႃႇပီႈၼွင်ႉၵူၼ်းမိူင်းၼႆၶႃႈၼေႃႈ။ ပၢႆးယူႇၼႆႉလီၼႆႉ မၼ်းလမ်ႇလွင်ႈၼၼ်ႉၶႃႈၼႃႈ။ မိူဝ်ႈဢွၼ်တၢင်းၼႆႉ ပီႈၼွင်ႉပိုၼ်ႉတီႈၼႂ်းၸိူဝ်းၼႆႉ သင်ၸိူဝ်ႉဝႃႈပဵၼ်သင်မႃးၵေႃႈ လႆႈၼႅတ်ႈၵႂႃႇဝဵင်းမူႇၸေႊလႄႈ ဢမ်ႇၼၼ်ၵေႃႈ ဝဵင်းၼမ်ႉၶမ်းလႄႈ ၸိူဝ်းၼႆႉၶႃႈၼႃႈ လႆႈႁူပ်ႉတၢင်းယၢပ်ႇၽိုတ်ႇ တွၼ်ႈတႃႇတေယႃတူဝ်ၼႆၶႃႈ။ ယၢမ်းတေႃႈလဵဝ်တႄႉၵေႃႈ ၶဝ်မႃးပိုတ်ႇၽုၺ်ႇပၼ်ယဝ်ႉၼႆၶႃႈၼႃႈ။ ၼႆႉၵေႃႈ ယွၼ်းယိၼ်းလီယိၼ်းၸူမ်း ၸွမ်းပီႈၼွင်ႉဢၼ်ယူႇၸွမ်းထုင်ႉၼၼ်ႉၶႃႈၼေႃႈ။ ယဝ်ႉၵေႃႈ သိုပ်ႇသေၼႆႉၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇ BBC Burmese ၶႃႈ တႅမ်ႈဝႆႉဝႃႈ တီႈဝဵင်းၼွင်ၶဵဝ်ၼႆႉၶႃႈ ပၢင်တိုၵ်းပဵၼ်ႁၢဝ်ႈႁႅင်း ၽၢႆႇၶွင်ႇသီႇသိုၵ်းမၢၼ်ႈၼႆႉ ယၢမ်းတေႃႈလဵဝ်ၼႆႉ ၶဝ်ႈမႃး တေႃႇထိုင်ဝၢၼ်ႈၼမ်ႉသွင်ႁူးၼႆႉၶႃႈၼေႃႈ။ ဝၢၼ်ႈၼမ်ႉသွင်ႁူးၼႆႉ ယၢၼ်ၵႆၵၼ်တင်းဝဵင်းၼွင်ၶဵဝ် မွၵ်ႈ 3 လၵ်းၵူၺ်းၼႆႉၶႃႈၼႃႈ။ သင်ၸိူဝ်ႉဝႃႈ တေၵႂႃႇတီႈၼႂ်းဝဵင်းၼွင်ၶဵဝ်ၼႆႉ မွၵ်ႈၶၢဝ်းတၢင်း 8 မဵတ်ႉၵူၺ်းၵေႃႈ ထိုင်ၵႂႃႇယဝ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ထႅင်ႈၽၢႆႇၼိုင်ႈၵေႃႈ ၶွင်ႇသီႇသိုၵ်းမၢၼ်ႈၼႆႉ ပိုၼ်ၽၢဝ်ႇဝႃႈ ၶဝ်သိမ်းလႆႈၶိုၼ်း တပ်ႉၶဝ်မၢႆ 606 ဢၼ်ပဵၼ်တပ်ႉ ဢၼ်မၢၼ်ႈႁွင်ႉဝႃႈ တူင်းတယိၼ်းၶႃႈၼႃႈ။ ၵႂၢမ်းတႆးႁဝ်းၵေႃႈ ၶႃႈတေယွၼ်းပိၼ်ႇဝႃႈ မၼ်းပဵၼ်တပ်ႉမၢၵ်ႇလူင်ၶႃႈၼေႃႈ ဢၼ်ပွႆႇမၢၵ်ႇသႂ်ႇပိူၼ်ႈၼၼ်ႉၶႃႈၼႃႈ။ တပ်ႉဢၼ်ၼၼ်ႉ ၶဝ်ၶိုၼ်းသိမ်းလႆႈယဝ်ႉၼႆၶႃႈ ၼႂ်းဝၼ်းထီႉ 8 လိူၼ်ထူၼ်ႈ 7 ပီ 2025 ယၢမ်းႁူဝ်ၶမ်ႈၼႆႉၼႆၶႃႈၼႃႈ။ ၼႆႉၵေႃႈပဵၼ်ထႅင်ႈၶၢဝ်ႇႁူဝ်ၼိုင်ႈၶႃႈၼေႃႈ။ ယဝ်ႉၵေႃႈ မီးမႃးထႅင်ႈၶၢဝ်ႇမႄႈၶွင်ၶႃႈၼႃႈ။ တီႈဝဵင်းလဝ်ႉၵႆႇၼႆႉၶႃႈ ၼမ်ႉထူမ်ႈတႄႉ ၼမ်ႉထူမ်ႈဝႃႈၼႆႉၶႃႈၼႃႈ ၼႂ်းၼႃႈတီႈ MNDAA ၵုမ်းၵမ်ၶႃႈၼေႃႈ။ ယွၼ်ႉၼၼ်လႄႈ သိုၵ်းႁၢၼ်ၵဝ်ႈၵၢင်ႉ တင်းၼမ်ၼႆႉ လႆႈဢွၵ်ႇမႃးၸွႆႈၵူၼ်းမိူင်း ဢဝ်ၵူၼ်းမိူင်းၶၢႆႉပၢႆႈၵႂႃႇတီႈလွတ်ႈၽေး ဢမ်ႇပဵၼ်ယူႇပဵၼ်သဝ်းၼႆႉၶႃႈၼႃႈ။ လၢႆဝၼ်းထပ်းၵၼ်ဢဝ်ၼႆႉၶႃႈ ၶိုၼ်ႈတႄႉၶိုၼ်ႈဝႃႈၶႃႈၼႃႈ ပႆႇလွတ်ႈၽေးၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်မီးယူႇၼႂ်းဝဵင်း ၸိၼ်းသႅင်ၶျၢင်းၼႆႉၶႃႈၼေႃႈ ၼႂ်းဝဵင်းၼႆႉ လႆႈႁူပ်ႉၽေး တႄႉတႄႉဝႃႈဝႃႈၼႆႉၶႃႈၼႃႈ။ ၽေးၼမ်ႉထူမ်ႈ ဢၼ်ၸမ်တင်းဝဵင်းပၢင်သၢႆးၸိူဝ်းၼႆႉၼႆႉၶႃႈၼေႃႈ။ ၼႆႉၵေႃႈ ယွၼ်းသူးပၼ်ပီႈၼွင်ႉၶဝ် ႁႂ်ႈၸဵဝ်းပူၼ်ႉလွတ်ႈလွင်ႈၽေးၼမ်ႉၶႃႈၼႃႈ ႁႂ်ႈယူႇလီၵိၼ်ဝၢၼ်ၵၼ်ၶႃႈၼေႃႈ။ ပွတ်းတွၼ်ႈၼႆႉၵေႃႈ လႆႈႁူပ်ႉမႃးလၢႆလၢႆဝၼ်းၼႃႇၶႃႈၼႃႈ ၼမ်ႉတမ်ႇပႆႇလူင်း ပေႃးယဝ်ႉၵေႃႈ ပေႃးၶဝ်ႈၵႂႃႇတူၺ်းၼႂ်းသိုဝ်ႇၶၢဝ်ႇ မႄႈၶွင်ၵေႃႈ တေလႆႈႁၼ်ပႃးၶႅပ်းႁၢင်ႈမၼ်း မၼ်းၵေႃႈထူမ်ႈတႄႉထူမ်ႈဝႃႈတႄႉၶႃႈၼႃႇ ၼႃႈလီၵူဝ်ဝႆႉတႄႉဢေႃႈ။ တွၼ်ႈတႃႇၵၢင်ဝၼ်းၼႆႉတႄႉၵေႃႈ ၶၢဝ်ႇၶိုတ်းတၼ်းၶႃႈ တေမီးမွၵ်ႈၼႆႉၵူၺ်းၶႃႈၼႃႇ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈႁူဝ်ၶမ်ႈမႃးၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ယွၼ်းသူးၵႂႃႇ တႄႇမိူဝ်ႈၶႃႈတႄႇထၢႆႇဝီႇတီႇဢူဝ်ႇလႄႈ ယွၼ်းတူင်ႉတၵ်ႉမႂ်ႇသုင်ႁေၵေႃႈ ယွၼ်းလိုဝ်ႈမွၵ်ႈၼႆႉၵူၺ်းၵွၼ်ႇၶႃႈၼႃႇ။ မႂ်ႇသုင်ၶႃႈ။